မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၶႃႈ။ ႁူပ်ႉထူပ်းႁၼ်ၵူၼ်းႁေႃႈႁိူဝ်းမိၼ် ဢၼ်တူၵ်းလုၵ်ႉလုမ်ၼိူဝ်ဢႃႇၵႃႇသၵၢင်ႁၢဝ်ၼၼ်ႉၶႃႈၼႃႇ မီးလွင်ႈၵဵဝ်ႇၶွင်ႈတင်းယႃႈမဝ်းၵမ်ၼႆဢေႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၶႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵဵဝ်ႇၵပ်းလူၺ်ႈလွင်ႈႁိူဝ်းမိၼ်သၢႆၵၢၼ်မိၼ် ဢႄးဢိၼ်းတီးယႃး သဵၼ်ႈတၢင်းၽူးၵဵတ်ႉ ၼိဝ်းတေႇလီႇ လႆႈပဵၼ်ၽေးၵိုင်ႉၵၢင်ႉ တူၵ်းလုၵ်ႉလုမ် မွၵ်ႈ 300 ပီ မိူဝ်ႈဝူင်ႈတီႈပူၼ်ႉမႃး ထိုင်တီႈႁဵတ်းႁႂ်ႈၵူၼ်းဢွၵ်ႇၶၢဝ်းတၢင်း 13 ၵေႃႉ လႄႈ ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ် သီႇၵေႃႉ လႆႈႁပ်ႉလွင်ႈတၢင်းၸဵပ်းၼႆၶႃႈ။ ႁဵတ်းၼၼ်ႁေၵေႃႈ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈၵူတ်ႇထတ်းၼၼ်ႉၼႃႇ ထတ်းၵႂႃႇထတ်းမႃးႁေၵေႃႈ ႁူပ်ႉထူပ်းႁၼ်ဝႃႈ ၵူၼ်းႁေႃႈႁိူဝ်းမိၼ်ၼၼ်ႉၶႃႈၼႃႇ ၵပ်းတၼ်းဢၼ်ဝႃႈၼၼ်ႉၶႃႈ မီးလွင်ႈၵဵဝ်ႇၶွင်ႈတင်းယႃႈမဝ်းၵမ်ၼႆၶႃႈၼေႃႈ။ တၢင်းႁဝ်းတႄႉၵေႃႈ တေႁွင်ႉဝႃႈပၢင်းၼႆၶႃႈ ယူႇၼႆႉၼေႃႈ။ ဢေႃႈ ထတ်းႁၼ်ၼႂ်းတူဝ်မၼ်းၸၢႆးၼၼ်ႉ မီးဝႆႉသၢၼ်ယႃႈမဝ်းၵမ် ဝႃႈႁဵတ်းၼႆဢေႃႈ။ ႁိူဝ်းမိၼ်လမ်းၼၼ်ႉၶႃႈ တၢင်ႇၵူၼ်းဢွၵ်ႇၶၢဝ်းတၢင်း 137 ၵေႃႉ ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်ထႅင်ႈ ပႅတ်ႇၵေႃႉၶႃႈ။ လုၵ်ႉတီႈၽူးၵဵတ်ႉ မိူင်းထႆးၶႃႈၼေႃႈ ႁေၵေႃႈ ၵႂႃႇတီႈဝဵင်းၼိဝ်းတေႇလီႇ မိူင်းဢိၼ်းတီးယႃးၶႃႈ။ ၵူၺ်းၵႃႈဝႃႈ ႁိူဝ်းမိၼ်လမ်းၼႆႉၵေႃႈ ၸၢင်ႈႁေႃႈလူင်းၵႂႃႇၵိုတ်းလႆႈၼင်ႇလွတ်ႈၽေးၼႆၶႃႈဢေႃႈ။ ၵူၺ်းၵႃႈဝႃႈ မီးၵူၼ်းၸဵပ်းၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တႄႇၶပ်းၶိုင်ၵၢၼ်ၵႂႃႇ ၸွမ်းၼင်ႇပၵ်းပိူင်မီး။ ၶေႃႈမုၼ်းတွၼ်ႈၼႆႉ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ CNA တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇၶူဝ်ၼႆႉ ၸွင်ႇတူၵ်းၸႂ်ၶႃႈ။ ဢလူဝ်းၶႃႈ ႁဝ်းသၢႆမွၵ်ႇႁွမ် ႁၼ်ၶၢဝ်ႇငၢဝ်းဢၼ်ၼႆႉၵေႃႈ တူၵ်းဢူၵ်းတူၵ်းၸႂ်တႄႉတႄႉၶႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ လွင်ႈဢွၵ်ႇၶၢဝ်းတၢင်း တၢင်းႁိူဝ်းမိၼ်ဢၼ်ဝႃႈၼႆႉ မၼ်းဢမ်ႇမိူၼ်ၵႃးၼေႃႈ။ ၵႃးၼႆႉတႄႉၵေႃႈ မၼ်းယူႇၼိူဝ်လိၼ် ၸွင်ႇမႅၼ်ႈၶႃႈ။ ႁိူဝ်းမိၼ်ၼႆႉ မိူဝ်ႈၽွင်းတီႈမိၼ်ယူႇၼိူဝ်ၾႃႉ ႁဵတ်းၸိူင်ႉၼႆ ပေႃးဝႃႈမၼ်းပဵၼ်သင်သေလွင်ႈလွင်ႈၼႆ ႁမ်ႉတေႁိုဝ်လႅၼ်ႈၵႂႃႇတၢင်းလႂ်ၼၼ်ႉ ၸွင်ႇဝႃႈၼၼ်ၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉတေယွၼ်းမႃးဢၢၼ်ႇၼႄပၼ်ပီႈၼွင်ႉႁဝ်းၶႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ၵဵဝ်ႇၵပ်းလူၺ်ႈလွင်ႈ ယူႇထုပ်ႉ ၼႆၶႃႈဢေႃႈ။ ယူႇထုပ်ႉၶႃႈ မီးလွင်ႈပိၼ်ႇပၢႆႇလႅၵ်ႈလၢႆႈၼေႃႈ။ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 2 ပီ 2027 ၼႆႉၵႂႃႇၼႆ တွၼ်ႈတႃႇၵူၼ်းၸိူဝ်းဢၼ်မီးယိူင်းဢၢၼ်းတေပိုတ်ႇၶွင်ႉ ယူႇထုပ်ႉ ၼၼ်ႉၶႃႈ တေတိူဝ်းယၢပ်ႇမႃးထႅင်ႈသွင်ပုၼ်ႈ ၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ ၸွမ်းၼင်ႇမိူဝ်ႈၵူႈပွၵ်ႈၼႆႉၶႃႈၼေႃႈ ပေႃးဝႃႈၽူႈလႂ်ၽႂ်သဵမ်ႇဝႃႈ ပိုတ်ႇၶွင်ႉ ယူႇထုပ်ႉ ႁေၵေႃႈ တေႁႃငိုၼ်းၼေႃႈ ႁႃလၢႆးလႆႈၼႆၸိုင် တေလႆႈမီးၽူႈတိတ်းတၢမ်း 1000 ၵေႃႉ ယဝ်ႉၵေႃႈ တေလႆႈမီးၸူဝ်ႈမူင်းၵၢၼ်တူၺ်းလႄႈ ၸိူင်ႉၼႆၼႆႉ ၶဝ်မၵ်းမၼ်ႈဝႆႉ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 2 ပီၼႃႈၼႆႉၵႂႃႇတႄႉၵေႃႈ ဝီႇတီႇဢူဝ်ႇတၢင်းယၢဝ်းမၼ်းၼႆႉ တေလႆႈပဵၼ် 8000 ၸူဝ်ႈမူင်း ၽၢႆႇၼႂ်းၶၢဝ်းတၢင်း 365 ဝၼ်းၶႃႈ။ မိူဝ်ႈဝၼ်းတၢင်းတႄႉၵေႃႈ မၼ်းပဵၼ် 4000 ၸူဝ်ႈမူင်းၵူၺ်း။ ပီၼႃႈၵႂႃႇတႄႉၵေႃႈ တေပဵၼ် 8000 ၸူဝ်ႈမူင်း တေလႆႈဝႃႈ ၽိူမ်ႉၶိုၼ်ႈမႃးၼႆႉ ပဵၼ်ပုၼ်ႈၶႃႈၼေႃႈ။ ပေႃးဝႃႈပဵၼ်ၶလိပ်ႉဝီႇတီႇဢူဝ်ႇ ပွတ်းၶျွတ်ႉ ဢၼ်ၼၼ်ႉသမ်ႉၼႆၶႃႈၼႃႇ တေလႆႈပဵၼ် 20 လၢၼ်ႉဝိဝ်းၶႃႈ။ လုၵ်ႉတီႈမိူဝ်ႈဢွၼ်တၢင်းၼႆႉ ပဵၼ် 10 လၢၼ်ႉဝိဝ်းၵူၺ်း ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ၶိုၼ်ႈမႃးပဵၼ်ပုၼ်ႈလူးၵွၼ်ႇ တေလႆႈဝႃႈၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ တေလႆႈႁဵတ်းႁႂ်ႈမၼ်းလႆႈ 20 လၢၼ်ႉဝိဝ်း ၽၢႆႇၼႂ်း 90 ဝၼ်းၼႆၶႃႈ ဝႃႈၼႆ။ ပိူင်မႂ်ႇဢၼ်ၼႆႉတႄႉၵေႃႈ တွၼ်ႈတႃႇၵူၼ်းတီႈဢၼ်ၽၢၼ်ႇယူႇယဝ်ႉၼၼ်ႉတႄႉၵေႃႈ ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈပႃးၼႆၶႃႈ။ ၵူၺ်းၵႃႈဝႃႈ တေလႆႈၵႂႃႇႁဵတ်းသေမဵဝ်းမဵဝ်းၶႃႈၼေႃႈ၊ ၵေႃႈယွမ်းႁပ်ႉဢဝ် သင်ဝႃႈၸိူင်ႉၼႆၼႆၶႃႈၼႄႇ။ မိူဝ်ႈလဵဝ်ၶဝ်ၵေႃႈ သူင်ႇလိၵ်ႈသူင်ႇႁၢင်ႈမႃးယဝ်ႉ ႁဵတ်းၸိူင်ႉၼႆၼႃႇၶႃႈ။ ဢၼ်ၼႆႉၵေႃႈ ဢဝ်မႃးပွင်ႇလႅင်းၼႄပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈၼေႃႈ။ ၵူၼ်းၼုမ်ႇႁဝ်းၶႃႈ မၢင်ၵေႃႉမၢင်ၵူၼ်းၶႃႈၼေႃႈ ပိူၼ်ႈၵေႃႈမီးလွင်ႈယိူင်းဢၢၼ်း ၶႂ်ႈပိုတ်ႇၶွင်ႉ ၶႂ်ႈပိုၼ်ၽႄႈ ၶႂ်ႈႁႃလၢႆးလႆႈ ၸိူင်ႉၼႆၵေႃႈ တေမီးဢမ်ႇၸႂ်ႈ။ မိူဝ်ႈလဵဝ်ၵေႃႈ ၵိုတ်းၶၢဝ်းယၢမ်းယူႇလၢႆလၢႆလိူၼ်ၶႃႈၼေႃႈ။ ပေႃးဝႃႈပဵၼ်လႆႈတႄႉၵေႃႈ ၶတ်းၸႂ်ႁႂ်ႈမၼ်းၽၢၼ်ႇ ဢွၼ်တၢင်းလိူၼ်ထီႉ 1 သဵင်ႈ ဢွၼ်တၢင်း တေလႆႈဝႃႈၸိူင်ႉႁိုဝ် ၶတ်းၸႂ်ႁႂ်ႈမၼ်းၽၢၼ်ႇၵွၼ်ႇပီၼႆႉသဵင်ႈၵေႃႈလီၼႆၶႃႈၼေႃႈ။ ပေႃးဝႃႈပိူင်မႂ်ႇတႄႉ ဢလူဝ်ႇဝႆႉ ၽိူမ်ႉၶိုၼ်ႈမႃး ဢမ်ႇငၢႆႈငၢႆႈၶႃႈၼေႃႈ။ လုၵ်ႉတီႈ 4000 ၸူဝ်ႈမူင်း ႁဵဝ်ႇၵေႃႈပဵၼ်မႃး 8000 ၸူဝ်ႈမူင်းၼႆၼႆၼေႃႈ။ ပေႃးႁဝ်းမႃးတူၺ်းမိူဝ်ႈလဵဝ်ၼႆႉ ဢမ်ႇဝႃႈတေႁဵတ်းၵၢၼ်ဢီႈသင်ၵေႃႈယဝ်ႉၶႃႈၼႃႇ မၼ်းဢမ်ႇငၢႆႈယဝ်ႉၶႃႈၼေႃႈ၊ မၼ်းဢမ်ႇငၢႆႈသေမဵဝ်းယဝ်ႉၼႆၶႃႈ။ ၵွပ်ႈၼၼ်လႄႈ ၽူႈလႂ်ၽႂ်မီးၵၢၼ်မီးငၢၼ်းႁဵတ်းၵေႃႈ ၶတ်းၸႂ်ၵွတ်ႇၵၢၼ်တူဝ်ၸဝ်ႈၵဝ်ႇၽႂ်မၼ်းဝႆႉၶႃႈၼေႃႈ။ ၵမ်းၼႆႉတႄႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ယဝ်ႉၼႆၶႃႈ။ မႂ်ႇသုင်ၶႃႈ၊ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ပၢႆးယူႇလီၶႅမ်ႉသေၵမ်းၶႃႈၼႆၼေႃႈ။ ဢေႃႈၶႃႈ မိူၼ်ၵၼ်ၶႃႈ။ ဢူဝ်းႁူဝ်း ပီႈၼွင်ႉႁဝ်းၶဝ် တိုၼ်ႇၸဝ်ႉၵၼ်တႄႉၼႆၶႃႈၼေႃႈ၊ 6 မူင်းၵေႃႈ တိုၼ်ႇယဝ်ႉၼႆၶႃႈဝႃႈ။ မႃးထႅင်ႈၶႃႈ ဢဝ်လွင်ႈပေႃႈမႃးၽၢၵ်ႇပၼ်ၽွင်ႈၶႃႈပီႈ။ ဢေႃႈ လႆႈၶႃႈဢေႃႈ။ မႃးထႅင်ႈၶႃႈ တီႈၵေးသီးၶႃႈ ၶဝ်ၵေႃႈ ၵၢင်ဝၼ်းမၢတ်ႇၶႃႈဢေႃႈ။ ဢေႃႈ ဝႃႈၼၼ်ၶႃႈႁႃႉ။ ဢေႃႈ ဢၼ်ပိူင်ပဵၼ်ၵၢင်ဝၼ်းမၢတ်ႇ တၢင်းၵုၼ်ယူးရူပ်ႉၼႆႉၶႃႈၼႃႇ ဢလူဝ်ႇ ပိူၼ်ႈထၢႆႇ ပိူၼ်ႈတူၺ်းၵၼ် ပဵၼ်တႄႉပဵၼ်ဝႃႈၶႃႈၼေႃႈ။ ပိူင်လူင်မၼ်းၼႆႉတႄႉ ပိူၼ်ႈဢွၼ်ၵၼ်ၵႂႃႇတူၺ်းတီႈ ဢၼ်ၼႃႇ သပဵၼ်ႇၶႃႈၼေႃႈ သပဵၼ်ႇၼႆႉၼႃႇ။ မႃးထႅင်ႈၶႃႈၼေႃႈ မႂ်ႇသုင်ၶႃႈ။ ဢမ်ႇမီးၽူႈလႂ်ၽႂ်ပၢႆႈလူၼ်ႉလႆႈ သၸ်ႉၸထမ်းၼႆၶႃႈဝႃႈ။ ၸႂ်ႈတႄႉၶႃႈၼေႃႈ ၵူၼ်းႁဝ်းၶႃႈၼႆႉ ႁဵတ်းၸိူင်ႉႁိုဝ်ၵေႃႈ လႆႈႁပ်ႉၸိူင်ႉၼၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ လီတႄႉၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇႁွမ်ဝႃႈ ဢုမ်ႇမိူင်းလႂ် တေဢုမ်ႇမိူင်းလႂ် ၶၢႆးမိူင်းလႂ် ပႂ်ႉတူၺ်းၸွမ်းၵၼ်ၶႃႈၼေႃႈဝႃႈ။ တေပဵၼ်တၢင်းပွတ်းတွၼ်ႈၵုၼ်ယူးရူပ်ႉၶႃႈ ဢၼ်တီႈတေႁၼ်တႅတ်ႇတႅတ်ႇလႅင်းလႅင်း ယဝ်ႉၵေႃႈ ဢၼ်ၵၢင်ဝၼ်းဝၢတ်ႇ ဝၢတ်ႇတဵမ်ပိၵ်ႉၸိူင်ႉၼႆၼႆႉၶႃႈၼႃႇ ႁူမ်ႇတူမ်ႈဝႆႉၵၢင်ဝၼ်းတင်းမူတ်းၼႆႉၼႆႉ မၼ်းပဵၼ်ၼိူဝ်ၼႃႈၾႃႉမိူင်းသပဵၼ်ႇၼႆႉၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မႃးထႅင်ႈၶႃႈ ၼႂ်းလေႃးၵႃႉၼႆႉ ပေႃႈၼႆႉၵုင်ႇမုၼ်ယႂ်ႇ ၼႂ်းလေႃးၵႃႉၼႆႉ ပေႃႈၼႆႉၵုင်ႇမုၼ်ယႂ်ႇတႄႉယဝ်ႉၶႃႈ။ ၼႂ်းထမ်ႇမႃႉၼႆႉ မႄႈၼႆႉၵုင်ႇမုၼ်ယႂ်ႇတႄႉယဝ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈဢေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈ။ မႃးထႅင်ႈၶႃႈ ဢိၼ်ႇထႃႇၼႅတ်ႉတႃႇၸႂ်ႉ ဢိၼ်ႇထႃႇၼႅတ်ႉတႃႇၸႂ်ႉ တိုၵ်ႉလႆႈလီယူႇ ထုင်ႉသႅင်လႅင်ႁဝ်းတႄႉ သတႃးလိင်ႉၵေႃႈ မၢင်ဢၼ်ၵွႆ မၢင်ဢၼ်ပႆႇၵွႆၼင်ႇၵွၼ်ႇ။ ဢေႃႈ ဝႃႈၼၼ်ၶႃႈႁႃႉ။ ပေႃးဝႃႈဢမ်ႇၵွႆတႄႉ သွၼ်ႇဝႃႈၵၢမ်ႇလီၶႃႈၼႃႇ။ မိူဝ်ႈဢွၼ်တၢင်း လႆႈႁၼ်ပိူၼ်ႈဢွၼ်ၵၼ်မႃးလၢတ်ႈၼႄၼေႃႈ လွၵ်းလၢႆးမၼ်းၼႆႉ ၸႂ်ႉလွၵ်းလၢႆးၸိူင်ႉၼၼ်ၸိူင်ႉၼႆ ဢေႃႈ ႁဵတ်းၸိူင်ႉၼႆ မၼ်းၵေႃႈမီးလွၵ်းလၢႆးမၼ်းၼႆၶႃႈၼႃႇ။ ဝၢၼ်ႈလႂ်မိူင်းလႂ်ၵေႃႈ ဢမ်ႇလၢတ်ႈပႃးဝႃႈ ဢၼ်ၼႆႉပီႈႁဝ်းၶႃႈ လၢတ်ႈမႃးတီႈတေပွႆႇၼမ်ႉၾၢႆ ဢမ်ႇလၢတ်ႈၵူၼ်းဝၢၼ်ႈ။ ဢၼ်ၼႆႉၵေႃႈ ယွၼ်းၼွမ်းၶႃႈၼေႃႈ ၶႃႈႁဝ်းၼႆႉၵေႃႈ ဢၼ်တႄႉမၼ်းၼႆႉ ၶႃႈဝႃႈၶႃႈလၢတ်ႈပႃးၵႂႃႇယဝ်ႉၼႆၶႃႈၼႃႇ။ ဢၢႆႈၵျွင်းဝႃႈဢမ်ႇပႃးၼႆၼေႃႈ ၵေႃႈလႆႈႁၼ်ပီႈၼွင်ႉႁဝ်းၶဝ် လၢႆၵေႃႉပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈဢၼ်ၼႆႉ ၼႂ်းဝၼ်းမိူဝ်ႈၼႆႉ ၶႃႈၵေႃႈၶိုၼ်းမႃးဢၢၼ်ႇပၼ်ထႅင်ႈၵမ်းၶႃႈၼေႃႈ။ ၵမ်းမႃး တေမႃးဢၢၼ်ႇၼႄပၼ်ထႅင်ႈၵမ်းၼိုင်ႈၼႆၶႃႈ။ မၼ်းပဵၼ်ၵႂႃႇတီႈၸႄႈၵႅင်းၼႆၶႃႈဢေႃႈ တိူင်းၸႄႈၵႅင်းၼႆၶႃႈ။ ၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်တီႈယုပ်ႈယွမ်းၶႃႈႁဝ်းယဝ်ႉၼႆၶႃႈၼေႃႈ ၶႃႈဢမ်ႇလႆႈလၢတ်ႈပႃးၼႆၶႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ။ ၵမ်းၼႆႉတေမႃးဢၢၼ်ႇထႅင်ႈတၢင်းႁၼ်ထိုင် ႁပ်ႉထွမ်ႇယူႇတႃႇသေႇၶႃႈဝႃႈ သၢႆငၢႆငဝ်းလၢႆး ဝၢၼ်ႈမိူင်းတေပဵၼ်ႁိုဝ်။ မိူဝ်ႈၼႆႉမီးပႃးသၢႆငၢႆငဝ်းလၢႆး ၼႂ်းမိူင်းတႆးၼမ်ဝႆႉၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၵူႈဝၼ်းၶႃႈ လီတႄႉတႄႉၶႃႈ။ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇငၢဝ်း ႁဝ်းၶႃႈၵေႃႈလႆႈႁူႉၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းပွတ်းတွၼ်ႈပၢင်ႇလၢႆႇလႅင်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၼႆႉ ၵူၺ်းၼႃႇဝႃႈ လၢႆးႁူဝ်ယွႆႈတႄႉ ၶႃႈႁဝ်းၼႆႉ ဢမ်ႇပႆႇလႆႈဢၢၼ်ႇတူၺ်းၼႆၶႃႈၼႃႇ။ ငဝ်းလၢႆးၼႆႉ တေပဵၼ်ႁိုဝ်မႃးၵေႃႈဢမ်ႇႁူႉၼႆၶႃႈ။ မႃးထႅင်ႈၶႃႈ လႃးႁူႇ ဢူမ်လိူၼ် ဢမ်ႇၸႂ်ႈပိူၼ်ႈ လႃးႁူႇ ဢေႃႈ ဢေႃႈ ၵၼ်ႇတေႃႇၶႃႈ ယွၼ်းၼွမ်းၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ တီႈလၢတ်ႈမႃးၼေႃႈ ပိူၼ်ႈႁွင်ႉဝႃႈ လႃးႁူႇၼႆၼေႃႈ လႃးႁူႇ ဢူမ်လိူၼ်ၼႆၶႃႈၼေႃႈ လႃးႁူႇၼႆၼေႃႈ ဢေႃႈၶႃႈ ဢေႃႈၶႃႈ ဢူမ်လိူၼ်ၼႆၶႃႈဝႃႈ ဢေႃႈ ၼၼ်ႉၼေႃႈၶႃႈ ပိူၼ်ႈဝႃႈ ၼႂ်းလိူၼ်ထီႉ 8 ၼႆႉၼၼ်ႉၶႃႈၼႃႇၼေႃႈ ႁႂ်ႈလႆႈသတိၵၼ်ၼႆဝႃႈ ၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ်ၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လွင်ႈဝႃႈတၢင်ႇၸၢဝ်းၶိူဝ်းပိူၼ်ႈသၢင်ႈလွင်ႈၶိုၼ်ႈယႂ်ႇၽႂ်မၼ်းၼၼ်ႉ ယွၼ်ႉပိူၼ်ႈတူၺ်းငဝ်းလၢႆးတႆးႁဝ်း ၽၢင်ႁၢင်ႈ ပွႆႇပႅတ်ႈမိူင်းပၢႆႈ လွင်ႈလႆႈႁဵတ်းသိုၵ်းတႆးတိၵ်းတိၵ်းၼၼ်ႉယဝ်ႉ။ သုတ်းတီႈဝႃႈ မိူင်းႁဝ်း ပေႃးႁဝ်းဢမ်ႇယူႇ ပိူၼ်ႈတေမႃးယူႇၼၼ်ႉယဝ်ႉၼႆၶႃႈ။ ဢေႃႈၶႃႈ ၸႂ်ႈတႄႉၶႃႈၼေႃႈ မိူင်းႁဝ်းၼႆႉ မၢင်ၵေႃႉၵေႃႈဝႃႈ မၼ်းတုၵ်ႉၶၸိူင်ႉၼၼ် မၼ်းယၢပ်ႇၸိူင်ႉၼၼ်ၸိူင်ႉၼႆ ႁဵဝ်ႇၵေႃႈ ဢွၼ်ၵၼ်ပၢႆႈဢွၵ်ႇၼွၵ်ႈမိူင်း ၵႂႃႇယူႇတၢင်ႇမိူင်းၼေႃႈ။ ၵူၺ်းၵႃႈဝႃႈ ပီႈၼွင်ႉတၢင်ႇၶိူဝ်း ပိူၼ်ႈၵေႃႈသမ်ႉမႃးယူႇ ပိူၼ်ႈၵေႃႈသမ်ႉယူႇလႆႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼႃႇ ၵူၼ်းတီႈဢၼ်ၵၢမ်ႇလီတီႈသုတ်း လႄႈ ဢၼ်သၢင်ႇထုၵ်ႇတီႈသုတ်းၼႆႉတႄႉ ပဵၼ်ၵူၼ်းဢၼ်ယူႇဝႆႉၼိူဝ်ၽႅၼ်ႇလိၼ်မိူင်းတႆးၼၼ်ႉယဝ်ႉၶႃႈၼေႃႈ။ ႁဵတ်းသင်လႄႈၶႃႈ ႁတ်းလၢတ်ႈၸိူင်ႉၼႆၼႆ ပီႈၼွင်ႉႁဝ်းၶႃႈ ပေႃးႁဝ်းထွမ်ႇၶၢဝ်ႇငၢဝ်းယူႇတႃႇသေႇၼႆ ႁဝ်းတေႁၼ်မႅၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ၵႂႃႇႁဵတ်းၵၢၼ်တၢင်ႇမိူင်းၼႆ လႆႈႁူဝ်ၶႆႈၸွမ်းလွင်ႈဝတ်းလွင်ႈဝႆ မၢင်ၵေႃႉၼႆႉ ႁဵတ်းၵၢၼ်တင်းဝၼ်းတင်းဝၼ်း တင်းလိူၼ်ၶႃႈၼေႃႈ။ ပေႃးဢမ်ႇလႆႈလိုဝ်ႈလႆႈယင်ႉ ငိုၼ်းတီႈဢၼ်လႆႈမႃးၵေႃႈ ၵမ်ႉပၼ်ၵႃႈႁွင်ႈဝႃႈ ၵႃႈၼမ်ႉၵႃႈၾႆးဝႃႈ ၵႃႈၵိၼ်ၵႃႈယမ်ႉဝႃႈ 1 ပီ 1 ပွၵ်ႈႁႃႉ 2 ပီ 1 ပွၵ်ႈႁႃႉ သမ်ႉလူဝ်ႇႁဵတ်းဝတ်းႁဵတ်းဝႂ်ဝႃႈ လူဝ်ႇတေႃႇဝတ်းတေႃႇဝႂ်ဝႃႈ ႁဵတ်းၼႆ မၼ်းၵေႃႈပၼ်ႇၵေႃႈ ႁဵတ်းၼႆ တင်းလိူၼ်တင်းပီ ၸိူင်ႉၼႆၼႃႇ။ မၢင်ၵေႃႉ ဢၼ်ၶဝ်ၵဵပ်းငိုၼ်းလႆႈၼၼ်ႉ ၶဝ်ႁဵတ်းၵၢၼ်ၼႆႉ ပဵၼ်တႄႉပဵၼ်ဝႃႈၶႃႈၼႃႇ မၢင်ၵေႃႉၼႆႉ ႁဵတ်းၵၢၼ်ပဵၼ်လၢႆတေႃႇ ဢမ်ႇလႆႈလိုဝ်ႈလႆႈယင်ႉၼေႃႈ။ မၢင်ၸိူဝ်းၼႆႉ ၶႂ်ႈပွၵ်ႈႁိူၼ်းၼႆၵေႃႈ ငိုၼ်းတႃႇတေပွၵ်ႈႁိူၼ်းၵေႃႈ ဢမ်ႇမီးဝႃႈ တႃႇတေမႃးတႄႇတင်ႈယူႇၶိုၼ်းမိူင်းႁဝ်းၵေႃႈ ယၢပ်ႇ ႁဵတ်းၼႆ မၢင်ၵေႃႉပဵၼ်ဝႆႉငဝ်းလၢႆးၸိူင်ႉၼၼ်ၶႃႈၼႃႇ။ တွၼ်ႈတႃႇပီႈၼွင်ႉႁဝ်းၶဝ် တီႈဝႃႈယူႇဝႆႉတီႈဝၢၼ်ႈၵိူတ်ႇမိူင်းၼွၼ်း ၵႂၢင်ႈလႆႈၶႃႈၼေႃႈ တီႈလိၼ်ၵေႃႈမီး တီႈၼႃးၵေႃႈမီး တီႈႁိူၼ်းၵေႃႈမီးၼႆ ဢၼ်ၼႆႉသွၼ်ဝႃႈပဵၼ်ၵူၼ်းၵၢမ်ႇလီယဝ်ႉၼႆၼေႃႈ။ ဢၼ်ၼႆႉၶႃႈတႄႉၵေႃႈ ၶႂ်ႈယွၼ်းလၢတ်ႈၸိူင်ႉၼႆၼႆၶႃႈၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇတီႈမိူင်းဢမေႇရိၵႃႇၼႆႉၶႃႈၼေႃႈ ၵေႃႈတေယွၼ်းၶႆႈၼႄဢိတ်းၼိုင်ႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ မၼ်းၵေႃႈမီးၶၢဝ်ႇငၢဝ်းဢွၵ်ႇမႃး မိူဝ်ႈဝၼ်းတၢင်းၼႆႉ ပိူၼ်ႈတေမီး ပိူၼ်ႈႁွင်ႉဝႃႈ ဝတ်းဝႆၸူဝ်ႈၶၢဝ်းၶႃႈၼေႃႈ တႃႇတေၵုမ်း တႃႇတေၵႅတ်ႇၵင်ႈတူၺ်းလွမ်ပၼ်ၸူဝ်ႈၶၢဝ်း ၵူၼ်းမိူင်းႁူမ်ႈတုမ် ႁဵတ်းၼႆၶႃႈၼႃႇ ပိူၼ်ႈႁွင်ႉဝႃႈ TPS ၼႆၶႃႈဢေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပိူၼ်ႈယုၵ်ႉလိူၵ်ႈပႅတ်ႈယဝ်ႉ ပိူၼ်ႈယုၵ်ႉလိူၵ်ႈပႅတ်ႈႁေၵေႃႈ တိုၵ်ႉၶိုၵ်ႉၵူၼ်းမိူင်းႁူမ်ႈတုမ်ၼႆႉၼႃႇ မွၵ်ႈ 4000 ပၢႆ ႁဵတ်းၼႆဢႃႇ။ ၵမ်းၼႆႉသမ်ႉ မိူဝ်ႈဢွၼ်တၢင်းၶႃႈၼေႃႈ မိူဝ်ႈဢွၼ်တၢင်းၼႆႉ ပိူၼ်ႈၵေႃႈလၢတ်ႈဝႃႈ ပေႃးဝႃႈပိူၼ်ႈယုၵ်ႉလိူၵ်ႈပႅတ်ႈၶူင်းၵၢၼ်ဢၼ်ၼႆႉယဝ်ႉၼႆၸိုင်ၼႆ ၵေႃႈၵႂႃႇယိုၼ်ႈပဵၼ်ၵူၼ်းပၢႆႈၽေး ႁဵတ်းၸိူင်ႉၼႆၼေႃႈ။ ၵူၺ်းၼႃႇဝႃႈ တႃႇတေယိုၼ်ႈပဵၼ်ၵူၼ်းပၢႆႈၽေးၵေႃႈ မၼ်းငၢႆႈဢႃႇ မၼ်းတေလႆႈမီးသၢၵ်ႈသေႇလၵ်းထၢၼ်မၼ်း ႁဵတ်းၼႆၸင်ႇမႅၼ်ႈၶႃႈ။ ၵမ်းၼႆႉသမ်ႉၼႆ မီး တင်းလႆႈမီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ ႁၼ်ၶၢဝ်ႇငၢဝ်းဢွၵ်ႇမႃး မိူဝ်ႈၽွင်းတီႈယိုၼ်ႈဝႆႉယူႇ တႃႇတေယိုၼ်ႈပဵၼ်ၵူၼ်းပၢႆႈၽေးၼႆ မၼ်းၵေႃႈ ဢမ်ႇၸႂ်ႈလႄႈဝႃႈ မၼ်းတေၽၢၼ်ႇငၢႆႈငၢႆႈၶႃႈၼေႃႈ။ မၼ်းၵေႃႈလႆႈၸႂ်ႉ ၶၢဝ်းယၢမ်းႁိုင်ၼႃႇ ႁဵတ်းၼႆၸင်ႇမႅၼ်ႈ။ ပိူၼ်ႈႁွင်ႉဝႃႈ pending ၼႆၶႃႈၼႃႇ။ မၼ်းၸင်ႇဝႃႈ တိုၵ်ႉၶပ်းၶိုင်ဝႆႉယူႇ pending ဝႆႉယူႇ ႁဵတ်းၼႆ။ မိူဝ်ႈၽွင်းတီႈပဵၼ် pending ဝႆႉယူႇၼၼ်ႉၵေႃႈ မၼ်းလွတ်ႈၽေးၸိူင်ႉၼႆၼႆႉ မၼ်းလွတ်ႈၽေး ပေႃးဝႃႈ ဢမ်ႇလီၵပ်းလီတႅၵ်ႈ ထုၵ်ႇၺႃးၼမ်ႉၶႅင် မႃးထတ်းမႃးထၢမ် ဝႃႈသင်ဝႃႈၸိူင်ႉၼႆ မၼ်းၵေႃႈဢမ်ႇလွတ်ႈၽေးၼႆ။ မၢင်ၵေႃႉၼႆႉ သုတ်းသုတ်းသုတ်းမူတ်းၼႆ တေလၢတ်ႈၼႄႁႂ်ႈမႃးလဵဝ်ၼႃႇ။ မၢင်ၸိူဝ်းၵေႃႈဝႃႈ တေႁိုင်ၼႃႇ တေပွၵ်ႈၶိုၼ်းမိူင်းဝႃႈ တေပွၵ်ႈၶိုၼ်းမိူင်းၵေႃႈ ဢမ်ႇတေႁိုင်ၼႆၼႆ သုတ်းသုတ်းသုတ်းၵၼ်ဝႆႉၼႆ။ ပီႈၼွင်ႉၵူၼ်းမိူင်းႁူမ်ႈတုမ် ဢၼ်ယူႇဝႆႉတီႈမိူင်း US မိူဝ်ႈလဵဝ်ၼႆႉၶႃႈၼႃႇ ဢၼ်ၸႂ်ႉဝႆႉ ဢီႈသင်ၵေႃႈ TPS ဢၼ်ဝႃႈၼၼ်ႉၶႃႈ။ မႆႈၸႂ်ၼႃႇႁႄႉၼႆ ႁႅင်းလႄႈဝႃႈ မႆႈၸႂ်ႁႅင်းၼႆ ၶဝ်မႆႈၸႂ်ႁႅင်းၼႆ ဢမ်ႇလီၵပ်းလီတႅၵ်ႈ ပေႃးဝႃႈထုၵ်ႇၺႃးတီႉၺွပ်းယဝ်ႉၼႆ ပေႃးဢမ်ႇႁူႉဝႃႈပိူၼ်ႈတေသူင်ႇၵႂႃႇတၢင်းလႂ်ၶႃႈၼေႃႈ။ ပေႃးဝႃႈသူင်ႇပွၵ်ႈၶိုၼ်းမိူင်းတူဝ်ၸဝ်ႈၵဝ်ႇၼႆတႄႉၵေႃႈ ၶႅၼ်းယူႇၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ပေႃးဝႃႈပိူၼ်ႈသူင်ႇၵႂႃႇမိူင်းထီႉသၢမ် ဢၼ်ဝႃႈၼၼ်ႉၼႃႇ သမ်ႉတေၵႂႃႇမီးယူႇမိူင်းလႂ်ၼႆ ႁဵတ်းၸိူင်ႉၼႆၼေႃႈ။ ၵမ်းၼၼ်ႉလႄႈ မၢင်ၸိူဝ်းၼႆႉ ၶဝ်ၵေႃႈၵူဝ်ၵၼ်ႁႄႉ ၵေႃႈႁႃလၢႆးတၢင်းတေပွၵ်ႈၵၼ်ႁဵတ်းၼႆၼႆႉၼႆ မိူဝ်ႈလဵဝ်ၼႆႉၼႃႇ။ ဢေႃႈ ၵမ်းၼၼ်ႉၼႃႇ ၶၢဝ်ႇသၢႆမၢၵ်ႇႁွမ်ၵေႃႈ ၶႂ်ႈယွၼ်းလၢတ်ႈ ယဝ်ႉၵေႃႈ ၶႂ်ႈပၼ်ႁႅင်းၶႃႈၼေႃႈ ပီႈၼွင်ႉႁဝ်းၶဝ် တီႈဢၼ်ယူႇဝႆႉတီႈဝၢၼ်ႈမိူင်းတူဝ်ၸဝ်ႈၵဝ်ႇ ၵၢမ်ႇလီလိူဝ်ပိူၼ်ႈၼေႃႈ မိူဝ်ႈလဵဝ်ၼႆႉၼႃႇ။ ပဵၼ်သမ်ႉဝႃႈ ဢလူၺ်း တႃႇတေသိုဝ်ႉ ဢီႈသင်ၵေႃႈ တၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း ဝႃႈသင်ဝႃႈၸိူင်ႉၼႆၼႆႉ မၼ်းယၢပ်ႇဢေႃႈ ၸိူင်ႉၼႆၸိူင်ႉၼႆဢေႃႈ ဝႃႈၼႆသေတႃႉၵေႃႈယဝ်ႉၼေႃႈ မၼ်းၵေႃႈယင်းၶႅၼ်းယူႇၼႆၼေႃႈ။ ဢၼ်ၼႆႉၵေႃႈ ယွၼ်းဢုပ်ႇလၢတ်ႈၶႆႈၼႄပၼ် ပီႈပီႈၼွင်ႉၼွင်ႉႁဝ်းၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈၵႂႃႇႁဵတ်းၵၢၼ်မိူင်းပိူၼ်ႈၵေႃႈလႄႈသင် ၵႂႃႇယူႇမိူင်းပိူၼ်ႈၵေႃႈလႄႈသင်ၼႆ ပေႃးဝႃႈဝတ်ႉဝႂ်ႁဝ်း မၼ်းဢမ်ႇတဵမ်ထူၼ်ႈၶႃႈၼေႃႈ ဝတ်ႉဝႂ်ႁဝ်းၶႃႈ ဢမ်ႇမႅၼ်ႈ ဢမ်ႇမီးတဵမ်ထူၼ်ႈၼႆ မၼ်းၵေႃႈသုၵ်ႉသၵ်ႉဝႆႉၵေႃႈၶႃႈၼႆ လွင်ႈဝတ်ႉလွင်ႈဝႂ်ၼႆၵေႃႈ တွင်ႈတၵ်ႉၵၼ်မႃးလႆႈၶႃႈ။ မႃးထႅင်ႈၶႃႈ တၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ၶွပ်ႈၸႂ်လႆႈႁူႉလွင်ႈၾၢင်ႉတူဝ်ၸႂ် ၼႂ်းၶၢဝ်းလိူၼ်ဝၢတ်ႇ ဝၼ်းဝၢတ်ႇၼႆႉတႄႉတႄႉၶႃႈဢေႃႈ။ ပီႈႁဝ်းၶႃႈတႅမ်ႈမႃး ပိူၼ်ႈဝႃႈလႃးႁူႇ ပိူၼ်ႈႁွင်ႉဝႃႈရႃႇႁူႇၼႆၶႃႈၼေႃႈ။ ယွၼ်းၼွမ်းၶႃႈ ဢၼ်ၼႆႉတႄႉဝႃႈ ယၢင်ႇၼႆၵႂႃႇယဝ်ႉၼႆၶႃႈၼေႃႈ။ ယိၼ်းၸူမ်းတီႈဢၼ်ၽိူမ်ႉထႅမ်ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၶႃႈၼေႃႈ၊ ဢုပ်ႇဢူဝ်းၵၼ်ၵူႈလွင်ႈလွင်ႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉတႄႉ ဢမ်ႇမီးၽိတ်းမီးထုၵ်ႇၶႃႈၼေႃႈ၊ လႅၵ်ႈလၢႆႈတၢင်းႁူႉတၢင်းႁၼ်ၵၼ် ႁဵတ်းၸိူင်ႉၼႆၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈဝႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ မိူင်းႁဝ်း ထုင်ႉသႅင်လႅင်ၼႆႉ လႅတ်ႇတိုၵ်ႉဢွၵ်ႇယူႇၶႃႈ မိူဝ်ႈၼႆႉဝႃႈ။ ဢေႃႈ ၸႂ်ႈဢေႃႈ ဢၼ်ၵၢင်ဝၼ်းဝၢတ်ႇၼႂ်းပွၵ်ႈၵမ်းၼႆႉၼႆႉ မၼ်းပဵၼ်ၼိူဝ်ၼႃႈၾႃႉၵူၼ်းယူးရူပ်ႉ တီႈသပဵၼ်းၼႆႉ ႁၼ်လီၼႃႇၼႆဝႃႈ ပိူၼ်ႈဢွၼ်ၵၼ်ၵႂႃႇတူၺ်း ပဵၼ်ၸဝ်ႈဝႃႈ ပိူၼ်ႈထၢႆႇၶႅပ်းႁၢင်ႈ တၢင်ႇၼိူဝ်သိုဝ်ႇတူင်ႇၵူၼ်းၼၼ်ႉၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵူၼ်းတႆးၵေႃႈၶတ်းၸႂ်ယူႇ တႃႇတေႁဵတ်းႁႂ်ႈၵူၼ်းၼႂ်းမိူင်းတႆးပၢႆႈၼၼ်ႉၼေႃႈ။ ဢၼ်ၼႆႉၶႂ်ႈဝႃႈၸိူင်ႉႁိုဝ်ၵေႃႈဢမ်ႇႁူႉ မိူဝ်ႈတႄႇမၼ်းၼႆႉ ၶႃႈၵေႃႈတိုၵ်ႉဢၢၼ်ႇယူႇလီလီၼႆႉ။ ဢၼ်ၼႆႉၶႃႈဢမ်ႇၶဝ်ႈၸႂ်ၼႃႇ ႁႅင်းပီႈၼွင်ႉတႆးႁဝ်းၶႃႈ မၢင်ၸိူဝ်းၶႃႈၼေႃႈ တီႈဢၼ်ၵႆႉဝႃႈၸိူင်ႉၼႆ ဢၼ်ၼႆႉတႄႉ မၼ်းၵေႃႈဢမ်ႇမီးၽိတ်းမီးထုၵ်ႇၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၽဝၸၢတ်ႈပၢၼ် ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ တူဝ်ထူပ်းမၼ်းဢမ်ႇမိူၼ်ၵၼ် ႁဵတ်းၸိူင်ႉၼႆၼေႃႈ။ တူဝ်ထူပ်းၼႆႉ မၼ်းဢမ်ႇမိူၼ်ၵၼ် ႁဵတ်းၼႆၵေႃႈ ယိၼ်းၸူမ်းတီႈၶႆႈၼႄမႃးလႆႈၶႃႈ။ မိူင်းတႆးဢမ်ႇလႆႈႁၼ်ၵၢင်ဝၼ်းဝၢတ်ႇၵူၺ်းဝႃႈ။ ဢဝ်မႅၼ်ႈယဝ်ႉၶႃႈ မၼ်းတေဝၢတ်ႇတၢင်းပွတ်းတွၼ်ႈၵူၼ်းယူးရူပ်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ဝၼ်းၼႆႉ ၵူၼ်းထႆးတႄႉ ဢဝ်တိုဝ်ႉတၢင်းၼၢင်းႁေႃၶမ်း ဝၼ်းၵိူတ်ႇၼၢင်းႁေႃၶမ်းသေ မၵ်းမၼ်ႈဝၼ်းထီႉ 12 ဝၼ်း လိူၼ်ထူၼ်ႈ 8 ၵူႈပီ ပဵၼ်ဝၼ်းမႄႈၼႆသေ တႆးႁဝ်းၸိူဝ်းၽွင်ႈသမ်ႉ ယွင်ႈၸွမ်းသေ တွင်းၵိုမ်းဝႆႉႁမ်ႉၼမ်ဝႃႈ ယူႇယဝ်ႉၼႆၼေႃႈ။ ၼၢင်းႁေႃၶမ်းပဵၼ်ၵေႃႉထူၼ်ႈလႂ်လႄႈ ပဵၼ်ၽႂ်တႄႉ ဢမ်ႇႁူႉၼင်ႇၵွၼ်ႇ။ ၵမ်ႈၽွင်ႈၼႆႉ ၵမ်းၼႆႉ ႁဝ်းၼပ်ႉသွၼ်ႇႁူမ်ႈၵၼ် တၵ်ႉတူၺ်းလူး တႆးႁဝ်း ပေႃးဝၼ်းထီႉ 16 ဝၼ်း လိူၼ်ထူၼ်ႈ 8 ၵူႈပီ ပီၼၼ်ႉ ပဵၼ်ဝၼ်းသင်ၶႃႈၼေႃႈဝႃႈ။ ဢူဝ်ႈ ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ဢိတ်းၶႃႈလူးၼႄႈ။ ဝၼ်းထီႉ 16 လိူၼ်ထူၼ်ႈ 8 ပဵၼ်ဝၼ်းသင်ဝႃႈ။ ယိၼ်းၸူမ်းၶႃႈ တီႈဢၼ်ၽိူမ်ႉထႅမ်ၶေႃႈမုၼ်းမႃးၼႆႉၶႃႈၼေႃႈ။ ပဵၼ်ဝၼ်းသင် ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ၽွင်ႈၶႃႈၼႃႈ။ ဝၼ်းထီႉ 16 လိူၼ်ထူၼ်ႈ 8 ၼႆႉၼေႃႈ ၶႃႈတေပႂ်ႉမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆႉၼႃႈ။ မႃးထႅင်ႈၶႃႈ တူၼ်ႈတီးတႄႇႁဵတ်းယဝ်ႉၶႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ၶႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃး။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင် ၵမ်းတွၼ်ႈယဝ်ႉၼႆၶႃႈၼေႃႈ။ ဢၼ်တီႈမၼ်းၶျူဝ်း တီႈမၼ်းၼႄဝႆႉတႄႉၵေႃႈ မူတ်းယဝ်ႉၶႃႈ။ ဢၼ်ၶႃႈႁဝ်းဢၢၼ်ႇယႃႈၼႆႉၶႃႈၼႃႈ။ ၵမ်းၼႆႉတႄႉၵေႃႈ ၶႃႈႁဝ်း တေမႃးဢၢၼ်ႇၵႂႃႇ ၵမ်းတွၼ်ႈၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၼေႃႈ။ ၸွင်ႇလႆႈငိၼ်းသဵင်လီၸႅင်ႈလႅင်းႁိုဝ်လႄႈ ၸိူင်ႉၼႆၼႆၶႃႈ။ ၶႃႈတေမႃးဢၢၼ်ႇတၢင်းႁၼ်ထိုင် ၼႂ်းတွၼ်ႈတီႈႁိူဝ်းမိၼ်ၽႃႇၵႃးၼေႃႈ။ ဢလူၺ်း ဢၼ်ၼႆႉလႆႈၽႃႇသႂ်ႇတဵမ်တဵမ်ၵမ်းလဵဝ်ၼေႃႈ။ ဢူဝ်းႁူဝ်း ၽေးၵိုင်ႉၵၢင်ႉၼႆႉ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ။ ဢေႃႈ ဢၼ်ၼႆႉ ပီႈႁဝ်းၶႃႈတႅမ်ႈမႃးလၢႆလၢႆတွၼ်ႈ။ ပီႈၼွင်ႉဢၼ်ဝႃႈ မူထိူၼ်ႇမိူင်းႁဝ်းဢမ်ႇမီးယဝ်ႉၼၼ်ႉ ပဵၼ်တၢင်းလႂ်ဢမ်ႇႁူႉၼေႃႈ။ ၸိူဝ်းႁဝ်းၼႆႉတႄႉ ၼႂ်းထိူၼ်ႇမၢင်တီႈ ၽုင်မူပေႃးတၢၼ်ႇၽုင်ၵႂၢႆးဢေႃႈ တီႈၶဝ်ႁႃၵိၼ်ၵႂႃႇၵႂႃႇမႃးမႃးၼၼ်ႉ ပေႃးဢုင်ဢေႃႈ တိုၵ်ႉလိူင်ႇၼႃႇ တႃႇမူပႃႇမူထိူၼ်ႇ တေၶူပ်းၵူၼ်းၼၼ်ႉ တေမီးယူႇသၢမ်လွင်ႈ။ ၼိုင်ႈ မူမႄႈလုၵ်ႈဢၼ်တိုၵ်ႉၵိူတ်ႇ လုၵ်ႈၵူၺ်း လုၵ်ႈဢၼ်တိုၵ်ႉလဵၵ်ႉ ပႆႇမေႃပၢႆႈၵေႃႈ မၼ်းၶႅၼ်လုၵ်ႈမၼ်း ယွၼ်ႉပဵၼ်သတ်းဢမ်ႇႁူႉသင် ႁူႉၶႅၼ်လုၵ်ႈၵူၺ်း။ သွင် မူဢၼ်ၺႃးမၢတ်ႇၸဵပ်းလႄႈ တေႃးသတိုၵ်ႉၶိုၼ်ႈႁႅင်း။ သၢမ် မူၶႅၼ်တီႈယူႇၼႃႈတီႈ တေၸၢင်ႈမီးၸိူဝ်းၼႆႉဢေႃႈ။ ယိၼ်းၸူမ်းယႂ်ႇၼမ်တႄႉၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် တႄႉတႄႉဝႃႈဝႃႈၼႆၶႃႈဢေႃႈ။ ပေႃးဝႃႈ မူထိူၼ်ႇဝႃႈႁၢင်ႈဝႃႈ ယင်းတိုၵ်ႉလိူင်ႇတိုၵ်ႉၼမ်ၼႆႉ မၼ်းပွင်ႇဝႃႈ သၽႃႇဝၾိင်ႈတိုၼ်းၼႆႉ မၼ်းတိုၵ်ႉလီတိုၵ်ႉၶႅမ်ႉၶႃႈၼႃႇ။ ႁဵတ်းသင်လႄႈဝႃႈၼၼ်ၼႆ ပိူၼ်ႈဢွၼ်ၵၼ်ဝႃႈ ယႃႇပေတႅပ်းမႆႉယႃႉပႃႇထိူၼ်ႇ။ ပေႃးဝႃႈတႅပ်းမႆႉယႃႉပႃႇထိူၼ်ႇၼႆ လိူဝ်သေဝႃႈတိုၵ်ႉၶိုၵ်ႉသၽႃႇဝသိင်ႇဝႅတ်ႉလွမ်ႉယဝ်ႉၵူၺ်း ဢမ်ႇၵႃး မၼ်းတိုၵ်ႉၶိုၵ်ႉပႃး တူဝ်သတ်းပႃႇၶႃႈၼေႃႈ၊ သတ်းပႃႇသတ်းထိူၼ်ႇလႄႈ ၸိူဝ်းၼႆႉ ၶဝ်ၵေႃႈတိုၵ်ႉၶိုၵ်ႉပႃး ၶဝ်ၵေႃႈဢမ်ႇၸၢင်ႈယူႇၼေႃႈ။ မၼ်းမိူၼ်ၸိူင်ႉဝႃႈ ပိူၼ်ႈၵႂႃႇယႃႉပႅတ်ႈတီႈယူႇၶဝ်လႄႈ ၸိူဝ်းၼႆႉၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ယၢင်ႇၵေႃႈ ၽၢၼ်းၶႃႈၼေႃႈ။ ပေႃးဝႃႈလၢတ်ႈလူၺ်ႈလွင်ႈၽၢၼ်းၼႆ တၢင်းပွတ်းတွၼ်ႈပီႈၼွင်ႉႁဝ်းၶႃႈယူႇ ၸွင်ႇမီးၶႃႈ။ မိူဝ်ႈဢွၼ်တၢင်းၼႆႉ ၵႆႉၵႆႉလႆႈငိၼ်းပိူၼ်ႈဝႃႈ ၼိူဝ်ႉၽၢၼ်းလႄႈ ၸိူဝ်းၼႆႉၼႃႇ။ ၽၢၼ်းၼႆႉ ၶႃႈၵေႃႈယၢမ်ႈငိၼ်းၼေႃႈ၊ ပိူၼ်ႈဝႃႈ ၼိူဝ်ႉၽၢၼ်းၼႆႉ ဝၢၼ်ၼႃႇ၊ ၼိူဝ်ႉၽၢၼ်းၼႆႉ ၵႃႈၼႃႇၼႆဝႃႇ။ ၵူၺ်းၵႃႈ ၶႃႈဢမ်ႇယၢမ်ႈႁၼ် တူဝ်မၼ်းႁေ ပေႃးၶႃႈၼႃႇ ၽၢၼ်းၼႆႉၶႃႈ။ တၢင်းဢင်းၵိတ်ႉ ပိူၼ်ႈႁွင်ႉဝႃႈသင် ဢမ်ႇႁူႉဝႃႈ ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ဢိတ်းၶႃႈလူးၶႃႈ။ တေၵႂႃႇႁႃတူၺ်းႁၢင်ႈ ၵႅပ်ႉႁၢင်ႈၽၢၼ်းၼႆၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈ တၢင်းႁၼ်ထိုင်ၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ပေႃးဝႃႈ ပိုၼ်ႉတီႈတီႈလႂ်သေဢမ်ႇဝႃႈၶႃႈၼေႃႈ မၼ်းယင်းတိုၵ်ႉမီးတူဝ်သတ်း သတ်းပႃႇ သတ်းႁႃယၢပ်ႇ ၸိူဝ်းၼႆႉၼေႃႈ တိုၵ်ႉမီးယူႇ။ ပေႃးဝႃႈၼႆၸိုင်ၼႆ မၼ်းပွင်ႇဝႃႈ ၶူဝ်းတိုၼ်းသၽႃႇဝၼႆႉ မၼ်းတိုၵ်ႉၶႅမ်ႉယူႇ။ ပႃႇမႆႉထိူၼ်ႇၶိူဝ်းၼေႃႈ။ မႃးထႅင်ႈၶႃႈ လွင်ႈပေႃႈလၢတ်ႈပၼ်ၽွင်ႈၶႃႈ။ ဢေႃႈ လႆႈဢေႃႈ လႆႈဢေႃႈ ႁေ ဝၼ်းဝၼ်း တေဢဝ်မႃးလၢတ်ႈၼႄၶႃႈၼႃႇ။ လွင်ႈပေႃႈလွင်ႈမႄႈၶႃႈၼေႃႈ ဢမ်ႇဝႃႈတေပဵၼ်ဝၼ်းလႂ်လႂ်ၵေႃႈယဝ်ႉၼႆၶႃႈၼေႃႈ ၵၢၼ်တီႈႁဝ်းၶႃႈလဵပ်ႈႁဵၼ်းႁူႉ ၵဵဝ်ႇၵပ်းလူၺ်ႈလွင်ႈ ၵဵဝ်ႇလူၺ်ႈလွင်ႈပေႃႈလွင်ႈမႄႈၼႆ မၼ်းၵေႃႈပဵၼ်လွင်ႈတီႈလီ ႁဵတ်းၸိူင်ႉၼႆၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ၵမ်းၼႆႉသမ်ႉ တေမႃးဢၢၼ်ႇတူၺ်းထႅင်ႈ တၢင်းႁၼ်ထိုင် လွင်ႈၶႄႇ ၶိုင်ပွႆႇမၢၵ်ႇၼူၾႆး ၶိုၼ်ႈၵႂႃႇၼိူဝ်ၵၢင်ႁၢဝ် ၵူၺ်းၵႃႈ ပွၵ်ႈၼႆႉ တေဢမ်ႇဢွင်ႇမၢၼ် မၼ်းမီးလွင်ႈၽူင်ႉတႅၵ်ႇ ၸိူင်ႉၼႆၼႃႇ။ ၼူၾႆးႁိုဝ် လႃပွမ်ၽူင်ႉတႅၵ်ႇၼႆႉ ပႆႇမီးလႄႈ ပႆႇလႆႈငိၼ်းသေပွၵ်ႈၼေႃႈ။ ပွၵ်ႈၼႆႉတႄႉ ပဵၼ်ပွၵ်ႈၵမ်းႁႅၵ်ႈၵူၺ်းယဝ်ႉၼေႃႈ။ လႆႈဝႃႈ ပၢႆးပိင်ႇၺႃႇ ၾၢႆႇၼူၾႆးမိူင်းၶႄႇ ပီၼႆႉ ၶိုၵ်ႉမႃး ၶိုၼ်ႈသၢင်ႈမႃးယူႇၼေႃႈဝႃႈ ဢေႃႈၶႃႈ။ တေလႆႈဝႃႈ ဢၼ်ပွႆႇၶိုၼ်ႈပွၵ်ႈၼႆႉ ဢမ်ႇဢွင်ႇမၢၼ်ၼႆၶႃႈၼေႃႈ။ ဢၼ်ၼႆႉပဵၼ်ပွၵ်ႈထီႉသွင်ယဝ်ႉၼႆၶႃႈဝႃႈ တီႈဢၼ်ၶႄႇၶဝ်ၺႃးၸိူင်ႉၼႆၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈၶတ်းၸႂ်ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်ၼေႃႈ။ ဢလူၺ်း ဢမ်ႇလူဝ်ႇဝႃႈႁိုဝ်ဝႃႈ ပေႃးႁဝ်းမႃးတူၺ်းပၢႆးပိင်ႇၺႃႇၵူၼ်းၼႆႉၵေႃႈ ဢမ်ႇငၢႆႈငၢႆႈၼေႃႈ။ ဢမ်ႇငၢႆႈတႄႉတႄႉဝႃႈ။ ၵူၺ်းၵႃႈဝႃႈ မိူဝ်ႈဝႃႈပၢႆးပိင်ႇၺႃႇၵူၼ်းႁဝ်းၶႃႈၼႆႉ မၼ်းယၢင်ႇၼႆႉႁႅင်းၼႃႇၼႆၵေႃႈ သိင်ႇဝႅတ်ႉလွမ်ႉၼေႃႈ ၾိင်ႈၾႃႉၵေႃႈဝႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ်ၼေႃႈ လၢႆလၢႆမဵဝ်းၶႃႈၼေႃႈ။ မိူၼ်ၸိူင်ႉဝႃႈ လွင်ႈႁဵတ်းတၢင်းသၢင်ႈ ၶိူင်ႈၸႂ်ႉၶူဝ်းတိုဝ်းဝႃႈ ၶူင်းၸၢၵ်ႈဝႃႈ သင်ဝႃႈၸိူင်ႉၼႆၼေႃႈ မၢင်မဵဝ်းမဵဝ်းၵေႃႈ မၼ်းသမ်ႉတိူဝ်ႉၶိုၵ်ႉတေႃႇသိင်ႇဝႅတ်ႉလွမ်ႉၸိူင်ႉၼႆ။ မႃးထႅင်ႈၶႃႈ လွင်ႈၽၢႆၼၼ်ႉ ပဵၼ်ၸႄႈမိူင်းလႂ်ၶႃႈ ပဵၼ်မိူင်းလႂ်ၶႃႈ ဢမ်ႇၸႅင်ႈလႅင်းလီၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ မၼ်းၸႅင်ႈလႅင်းၼႆလႄႈ ၵမ်းမႃးၶႃႈ တေဢၢၼ်ႇၼႄပၼ်ထႅင်ႈၵမ်း လၢႆးႁူဝ်ယွႆႈယႅမ်ႉမၼ်း ပဵၼ်တီႈၸႄႈၵႅင်းၶႃႈ။ မႃးထႅင်ႈၶႃႈၼေႃႈ ႁိုဝ်ပဵၼ်ၼႂ်းမိူင်းႁူမ်ႈတုမ်ႁႃႉ မိူင်းတၢင်းလႂ်ၶႃႈလႃႇ လွင်ႈပွႆႇၽၢႆၼမ်ႉၼၼ်ႉ ႁဝ်းဢမ်ႇလႆႈႁူႉၶၢဝ်ႇၼႆႉသေဢိတ်း။ ၽၢႆၼႆႉမီးပွတ်းလႂ်ၼေႃႈ ဢမ်ႇငိၼ်းဝႃႈမိူင်းမၢၼ်ႈမီးၽၢႆၵဵပ်းၼမ်ႉၸိူင်ႉၼႆၼႃႇ ၼႆၼေႃႈ။ ႁဝ်းၵေႃႈဢမ်ႇၵႂႃႇတၢင်းလႂ်လႄႈႁႃႉတေႃႈ။ ဢေႃႈၶႃႈ ဢေႃႈၶႃႈ ယွၼ်းၼွမ်းၶႃႈ ဢၼ်လႂ်တႄႉ ၶႃႈႁဝ်းသၢႆမွၵ်ႇႁွမ် ယၢင်ႇၼႆႉၵႂႃႇဢိတ်းၼိုင်ႈၼႆၶႃႈၼေႃႈ ၽိတ်းပိူင်ႈၵႂႃႇဢိတ်းၼိုင်ႈၼႆ ၶႃႈဢမ်ႇလႆႈလၢတ်ႈပႃး ဝဵင်း ၸႄႈမိူင်းမၼ်းၶႃႈၼေႃႈ မၼ်းပဵၼ်ၸႄႈၵႅင်းၶႃႈ တႅင်း ဢေႃႈ ယွၼ်းၼွမ်း ယွၼ်းၼွမ်း ပဵၼ်တိူင်း ပဵၼ်တိူင်း တိူင်းၸႄႈၵႅင်း ပဵၼ်တီႈတိူင်းၸႄႈၵႅင်းၼႆၶႃႈ။ မိူဝ်ႈၼႆႉၵေႃႈ ဢဝ်ႁူဝ်ယွႆႈမၼ်းမႃးလၢတ်ႈပႃးယူႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ၵမ်းၼႆႉတေမႃးဢၢၼ်ႇၼႂ်းတွၼ်ႈတီႈဝႃႈ ၸၢႆးၼၢၼ် မၢင်တီႈလႄႈတီႈၵေႃႈတေႁွင်ႉမိူၼ်ၵၼ်ၼေႃႈ မၢင်ၵေႃႉသမ်ႉတေႁွင်ႉဝႃႈ ၼၢၼ်ထၢၵ်ႈ မုၼ်ၸၢင်းထၢၵ်ႈၼႃႇ တီႈပွင်ႇၵေႃႈၼေႃႈ။ ထူၼ်ႈတႄႉၼေႃႈ တီႈယူႇၵူၼ်းၼုင်ႈၽႃႈလိူင် ၸိူဝ်းမိူၵ်ႈလိူင်ၼၼ်ႉ ၼမ်သေပိူၼ်ႈယူႇ။ ပေႃးပဵၼ်ၶၢဝ်ႇၶဝ်လူၼ်ႈယူႇၵူႈဝၼ်းၼေႃႈ ယွင်ႇတၼ်ႇၼႃႇ ဢၼ်ဝႃႈၼၼ်ႉယူႇၼေႃႈဝႃႈ ၼေႃႈ။ မၢင်ပွၵ်ႈႁၼ်ၶၢဝ်ႇငၢဝ်းၸိူင်ႉၼႆယဝ်ႉၵေႃႈ ၵေႃႈၸႂ်ဢမ်ႇလီၶႃႈၼေႃႈ။ ၵူၺ်းၵႃႈဝႃႈ ၼင်ႇႁိုဝ်ပီႈၼွင်ႉၵူၼ်းဝၢၼ်ႈႁဝ်းၼေႃႈ ပေႃးတေလႆႈႁူႉဝႃႈ ဢေႃႈ မိူင်းၵူၼ်းလူင်ၼႆႉ ပိူင်ပဵၼ်ၸိူင်ႉၼႆၵေႃႈ မၼ်းမီးယူႇၶႃႈဢေႃႈ ၼႆႁေလႄႈ ဢဝ်မႃးပၢႆးၼႄ ဢဝ်မႃးဢုပ်ႇလၢတ်ႈၶႆႈၼႄၶႃႈၼေႃႈ ႁႂ်ႈပီႈၼွင်ႉႁဝ်းၶဝ်ၸၢင်ႈၾၢင်ႉ။ တွၼ်ႈၼင်ႇမႄႈၶၢဝ်ၼေႃႈ မႄႈၶၢဝ်ၼႆႉ ဢႃႇယု 70 ဢႃႈၼၼ်ႉၼႃႇ ယင်းဢမ်ႇလွတ်ႈၽေးဢႃႈ တေဝႃႈႁိုဝ်ၼၼ်ႉၼေႃႈ။ ၵေႃႈႁႂ်ႈသတိၵၼ်ၼမ်ၼမ်ၶႃႈ မိူဝ်ႈၼွၼ်း ၵၢင်ၶိုၼ်းၵၢင်ဝၼ်း သေဢမ်ႇဝႃႈၼေႃႈ ယူႇၼႂ်းႁွင်ႈၼႂ်းႁၢင်ႈၵေႃႈ ၶတ်းသေႃးလီလီ ၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းသိုၵ်းဢၼ်ပၼ်သုၼ်ႇလိုဝ်ႈ တင်းမူတ်းလၢႆၵေႃႉလႄႈ ၵိုတ်းတွၼ်ႈပၼ်တင်းသဵင်ႈ။ ၵူၼ်းသိုၵ်းဢၼ်ပၼ်သုၼ်ႇလိုဝ်ႈတင်းမူတ်းလၢႆၵေႃႉ လႄႈ ငိုၼ်းတွၼ်ႈပၼ်တင်းမူတ်းသဵင်ႈၵႃႈႁိုဝ် ဢမ်ႇပႃးၶႃႈၼေႃႈဝႃႈ။ ဢေႃႈ ၸွမ်းၼင်ႇတီႈဢၼ်လႆႈဢၢၼ်ႇၵႂႃႇၼၼ်ႉယဝ်ႉၶႃႈ ဢၼ်ၵဵဝ်ႇလူၺ်ႈလွင်ႈဢၼ်သိုၵ်း ပၼ်သိုၵ်းလိုဝ်ႈၼႆႉတႄႉၶႃႈၼႃႇ။ ဢေႃႈ မိူဝ်ႈဝႃးၼႆႉၵေႃႈ လႆႈပိုၼ်ၽႄႈၵႂႃႇၼႆၶႃႈၼေႃႈ။ ဢေႃႈ ၼႆႉၵေႃႈ ၶႃႈဝူၼ်ႉဝႃႈ ၶႃႈဢၢၼ်ႇၵႂႃႇ ၸွမ်းၼင်ႇတီႈဢၼ်ပိူၼ်ႈတႅမ်ႈဝႆႉၼၼ်ႉ တင်းမူတ်းယဝ်ႉၼႆၶႃႈၼေႃႈ။ ပိူၼ်ႈၵေႃႈတႅမ်ႈလၢတ်ႈၼႄဝႆႉ ၸိူင်ႉၼင်ႇၼၼ်ယဝ်ႉၼႆၶႃႈ။ ၵေႃႈ ၶေႃႈမုၼ်းၵေႃႈ လႆႈႁူႉၸိူင်ႉၼင်ႇၼၼ်ၼႆၶႃႈ။ ဢေႃႈ ဢေႃႈၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ၽွင်ႈတွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ တီႈႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈ ဢၼ်ၶႂ်ႈၽိူမ်ႉထႅမ်ၶေႃႈမုၼ်းလႂ်ၸိူင်ႉၼႆၶႃႈၼေႃႈ ၵေႃႈယိၼ်းလီႁူမ်ၸူမ်းႁပ်ႉတွၼ်ႈၼႆၶႃႈဢေႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။